ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တေႃႈလဵဝ်ႁဝ်းၶႃႈတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ၸၢႆးယုမ်ႉၶိူဝ်းၼႆႉၶႃႈ။ ၼႂ်းဝၼ်း လိူၼ် 11 မႂ်ႇ 9 ၶမ်ႈ လၵ်းၼီႈပီတႆး 2116 ၼီႈ ပီၶရိတ်ႉ ပီ 2022 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 3 တူၵ်းမႅၼ်ႈၼႂ်းဝၼ်းၸၼ်ၼႆႉၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေမႃးႁပ်ႉႁဵတ်းပဵၼ် ၽူႈၸတ်းလၢႆးၵၢၼ်သေ ယူႇၸွမ်းပီႈၼွင်ႉၶဝ်ၵႂႃႇ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈဝႆႉယူႇ ဢၼ်ဝႃႈၼၼ်ႉၵေႃႈ ယႃႇပေလိုမ်း တူၵ်းတၵ်ႉဢုပ်ႇဢူဝ်းမႃးပႃးၸွမ်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼႂ်းပိုၼ်ႉတီႈ ဢၼ်တီႈပီႈၼွင်ႉၶဝ်ယူႇသၢင်ႈၵိၼ်သဝ်းဝႆႉယူႇ ယၢမ်းၽွင်းတေႃႈလဵဝ်ၶႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ပေႃးယဝ်ႉၵေႃႈ ၵၢၼ်သိုၵ်းၵၢၼ်သိူဝ် ၵၢၼ်ဝၢၼ်ႈၵၢၼ်မိူင်းၶႃႈ လွင်ႈၵၢၼ်ၵႃႉၵၢၼ်ၶၢႆၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ၸဵမ်ၸိူဝ်းၼႆႉၼႆႉၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈၵေႃႈ ယင်းမီးပႃး ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ ၼမ်ႉထူမ်ႈ တီႈတၢင်းၵဵင်းမႆႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇမိူၼ်ၵၼ်ၼႆႉၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၵေႃႈ မီးၶၢဝ်ႇငၢဝ်းလၢႆလၢႆႁူဝ်ၶေႃႈမိူၼ်ၵၼ်ၶႃႈ တီႈတေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ ႁဝ်းမႃးတူၺ်းႁူဝ်ၶေႃႈၶၢဝ်ႇၶႃႈ ၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၶႃႈ။ တေမီးၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းၶႃႈ ဢၼ်ၼႆႉၵေႃႈ 37 ၵေႃႉၶႃႈၼေႃႈ လႆႈထုၵ်ႇယႃႈ ပိူၼ်ႈပိုတ်းယိုဝ်းၶႃႈ ႁႅမ်တၢႆပႅတ်ႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပႆႇႁူႉၸုမ်းဝႃႈ ပဵၼ်ၸုမ်းလႂ်ၵေႃႈ မႃးပိုတ်းယိုဝ်းဢၼ်ဝႃႈၼၼ်ႉၼႆႉၶႃႈၼေႃႈ။ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇၼႆႉၶႃႈ တင်းလိူၼ်ၼႆႉၶႃႈၼေႃႈ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉၼႆႉၵေႃႈ တေလႆႈဝႃႈမီးယူႇ 30 ဝၼ်းၶႃႈ။ ၵူၺ်းမီး 9 ဝၼ်းၵူၺ်းၼႆႉၶႃႈၼေႃႈ ဢၼ်တီႈၵူၼ်းမိူင်းဢမ်ႇထုၵ်ႇယႃႈၶႃႈႁႅမ်တၢႆၼၼ်ႉၼႆႉၶႃႈ။ ပေႃးၵေႃႈယင်းတေမီးပႃး ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းတီႈမိူင်းပၢႆးၶႃႈ။ ဢၼ်ၼႆႉၵေႃႈပဵၼ် တီႈတၢင်းၸိုင်ႈတႆးပွတ်းၸၢၼ်းၶႃႈၼေႃႈ တီႈႁိမ်းလႅၼ်လိၼ်တႆးယၢင်းၼႆႉၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၸုမ်းၵႅတ်ႇၶႄၵူၼ်းမိူင်းလႄႈသိုၵ်းမၢၼ်ႈၶႃႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉၶႃႈၼေႃႈ။ တင်းသွင်ၽၢႆႇၵေႃႈမီးလွင်ႈတူၵ်းသုမ်းမိူၼ်ၵၼ်ၼႆႉၶႃႈ။ ပေႃးယဝ်ႉၵေႃႈယင်းမီးပႃး ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းပၢင်ပွႆးပိတ်ႉမၢၵ်ႇၼင်ၶႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေလႆႈႁပ်ႉႁူႉႁပ်ႉႁၼ်ၵၼ်ယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽူႈၵူၼ်းတူၺ်းပွႆး ပေႃးယဝ်ႉၵေႃႈ ၽၢႆႇတၢင်းပလိၵ်ႈၶဝ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ လႆႈမီးလွင်ႈသၢၼ်ၶတ်းၵၼ် ဢိတ်းဢွတ်းသေ ပေႃးယဝ်ႉၵေႃႈ လႆႈမီးၵူၼ်းလူႉသဵင်ႈတၢႆပႃးၼႆႉၶႃႈ။ ဢၼ်ၼႆႉၵေႃႈ ၼပ်ႉႁူဝ်ပၢၵ်ႇၵေႃႉမၼ်းမိူၼ်ၵၼ်ၼႆႉၶႃႈ။ ပေႃးယဝ်ႉၵေႃႈ ၼမ်ႉထူမ်ႈတီႈတၢင်းၵဵင်းမႆႇၶႃႈၼေႃႈ ဢၼ်ၼႆႉၵေႃႈ တေလႆႈဝႃႈ ၼမ်ႉမႄႈပိင်းၶႃႈ ဢၼ်လႆလတ်းၽၢၼ်ႇၵႂႃႇတီႈၵၢင်ဝဵင်းၵဵင်းမႆႇၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လူၼ်ႉၽင်ႇသေၵေႃႈ လႆႈပဵၼ်ၼမ်ႉၼွင်းၼူၵ်ႉထူမ်ႈ ၸဵမ်ၸိူဝ်းၼႆႉၼႆႉၶႃႈ။ ပေႃးယဝ်ႉၵေႃႈ ယင်းတေမီးပႃး ၵဵဝ်ႇၵပ်းလူၺ်ႈလွင်ႈတူႇရၵီႇၶႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁပ်ႉႁွင်းလွင်ႈ သဝီႇတဵၼ်ႇၼႆႉ ပေႃးယဝ်ႉၵေႃႈ ၾိၼ်ႇလႅၼ်ႇၶႃႈၼေႃႈ ဢၼ်ၶဝ်ပဵၼ်လုၵ်ႈၸုမ်းၼႃႇတူဝ်ႇၼၼ်ႉၼႆၶႃႈ။ ၵေႃႈၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးမၼ်း တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၵေႃႈ ၵမ်းၼိုင်ႈႁဝ်းၶႃႈမႃးႁပ်ႉထွမ်ႇၸွမ်းၵၼ်ၼႆၶႃႈ။ ပေႃးယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၶႃႈ ယင်းတေမီးပႃး ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးတၢင်းပဵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တၢင်းပဵၼ်ဢၼ်မီးၸိုဝ်ႈဝႃႈ ၶႃႇဝူဝ်ႇရႃႇၼႆၶႃႈၼေႃႈ ဢမ်ႇၼၼ်ၵေႃႈ တွင်ႉႁႄႈတွင်ႉၵႂႃႇႁၢႆႉႁႅင်းၼႆၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ တွင်ႉၵႂႃႇတွင်ႉႁႄႈႁၢႆႉႁႅင်းၼႆၵေႃႈ ၸၢင်ႈႁဵတ်းႁႂ်ႈထိုင်သၢႆၸႂ်လႆႈမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၽၢႆႇပၢႆးယူႇလီလုမ်ႈၾႃႉၶဝ်ၶႃႈ လႆႈဢွၵ်ႇမႃးလၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးဢၼ်ၼႆႉၼႆၶႃႈၼေႃႈ ၵေႃႈမီးၵူၼ်းလူႉသဵင်ႈတၢႆမၼ်းၵေႃႈ ႁူဝ်သိပ်းမၼ်းမိူၼ်ၵၼ်ၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႃႈတေဢဝ်ၶၢဝ်ႇငၢဝ်းၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ႁူပ်ႉထူပ်းၸွမ်းပီႈၼွင်ႉၶဝ်ၵႂႃႇၼႆၶႃႈ။ ပီႈၼွင်ႉၶဝ်ယူႇၼႂ်းပိုၼ်ႉတီႈလႂ်သေၵေႃႈ တွင်ႈတၵ်ႉဢုပ်ႇဢူဝ်းမႃးပႃးၸွမ်းလႆႈၼႆၶႃႈၼေႃႈ။ ပီႈၼွင်ႉၶဝ်တီႈတၢင်းၵဵင်းမႆႇၶႃႈလူး ယၢမ်းၽွင်းတေႃႈလဵဝ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼမ်ႉထူမ်ႈပဵၼ်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉဢုပ်ႇဢူဝ်းမႃးပႃးလႆႈမိူၼ်ၵၼ်ၼႆၶႃႈ။ ၵေႃႈတေလႆႈဝႃႈ မီးပီႈၼွင်ႉၶဝ်ယူႇလၢႆလၢႆပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈတၢင်းမိူင်းတႆးႁဝ်းၶႃႈၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ပေႃးၵေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉၶဝ် ၶဝ်ႈမႃးႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈယဝ်ႉၼႆၵေႃႈ ယႃႇပေလိုမ်းတဵၵ်းလၢႆႉတဵၵ်းသျႄး ပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁပ်ႉႁူႉ ႁပ်ႉထွမ်ႇငိၼ်းၶၢဝ်ႇငၢဝ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵႂႃႇၸွမ်းၵၼ် ဢၼ်ဝႃႈၼၼ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၶႃႈ 37 ၵေႃႉၶႃႈၼေႃႈ ထုၵ်ႇၺႃးၶႃႈႁႅမ်တၢႆပႅတ်ႈ ဝႃႈၼႆၶႃႈ။ သင်ႇၶၸဝ်ႈလႄႈ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ ပႃးၸဵမ်ၼၢင်းယိင်း ဢၼ်ယူႇသၢင်ႈၵိၼ်သဝ်း လၢႆလၢႆၸႄႈဝဵင်း ၼႂ်းတိူင်းၸႄႈၵႅင်းၼၼ်ႉၶႃႈ ထုၵ်ႇၵူၼ်းဢမ်ႇႁူႉၸုမ်းၶႃႈၼေႃႈ ယိုဝ်းတၢႆပႅတ်ႈ 37 ၵေႃႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၸုမ်းပရႁိတ ၼႂ်းတိူင်းၸႄႈၵႅင်း လၢတ်ႈၼႄဝႃႈ ၼႂ်းလိူၼ်သႅပ်ႇထႅမ်ႇပႃႇ ပီ 2022 ပူၼ်ႉမႃးၼႆႉၶႃႈၼေႃႈ ဢၼ်ၼႆႉၵေႃႈ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းမူင်ႇယႂႃႇ ၵလေး ပေႃးယဝ်ႉၵေႃႈ သူၺ်ႇပူဝ်ႇ ပေႃးယဝ်ႉၵေႃႈ ဝႅတ်ႉလႅတ်ႉ ၵၼ်ႇပလူႇ ပေႃးယဝ်ႉၵေႃႈ ၸႄႈၵႅင်း ၶမ်းပၢတ်ႉ ႁူမ်ႈမၢၵ်ႇလၢင်း ထီးၶၢႆႉၼႆၶႃႈၼေႃႈ ဝၢၼ်ႈမွၵ်ႇ ၸိူဝ်းၼႆႉၶႃႈ ထုၵ်ႇၺႃးၵူၼ်းဢမ်ႇႁူႉၸုမ်းၶႃႈ ယိုဝ်းတၢႆပႅတ်ႈ ႁူမ်ႈတင်းမူတ်းၵေႃႈ 37 ၵေႃႉၼႆၶႃႈၼေႃႈ။ ၼႂ်းၼၼ်ႉၶႃႈ ၵမ်ႈၽွင်ႈ ထုၵ်ႇယိုဝ်းတၢႆပႅတ်ႈ မိူဝ်ႈၽွင်းၵႂႃႇသူင်ႇၵႂႃႇႁပ်ႉၼႆၶႃႈၼေႃႈ လုၵ်ႈဢွၼ်ႇတီႈႁူင်းႁဵၼ်းၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၵမ်ႈၽွင်ႈသမ်ႉ ထုၵ်ႇၺႃးယိုဝ်းတၢႆပႅတ်ႈ တီႈၼႂ်းႁိူၼ်းၼႆၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်း ၼႂ်းၵၢတ်ႇလႄႈ ၽၢႆႇၼႃႈ လုၵ်ႈမေး ၸဵမ်ၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ မုၼ်ၸဝ်ႈၶႃႈၼေႃႈ ၸဝ်ႈၼင်ႈၵျွင်းပႃးၼိုင်ႈၵေႃႈ လႆႈထုၵ်ႇယိုဝ်းၶႃႈႁႅမ်တၢႆပႅတ်ႈမိူၼ်ၵၼ်ၼႆၶႃႈ။ လွင်ႈၼႆႉၶႃႈ ပဵၼ်ႁွႆးမိုဝ်းၸုမ်းလႂ်ႁဵတ်းသၢင်ႈလႄႈ ယွၼ်ႉသင် ၸိူဝ်းၶဝ်သမ်ႉ ထုၵ်ႇယိုဝ်းၶႃႈႁႅမ်တၢႆပႅတ်ႈ ဢၼ်ဝႃႈၼၼ်ႉၼႆၵေႃႈ ဢမ်ႇပႆႇလႆႈႁပ်ႉႁူႉၸွမ်းမိူၼ်ၵၼ်ၼႆၶႃႈ။ တေလႆႈဝႃႈ ၼႂ်းလိူၼ်သႅပ်ႇထႅမ်ႇပႃႇ ပီ 2022 ၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ မီးယူႇတင်းမူတ်းမူတ်း မီးယူႇ 30 ဝၼ်းၼႆၶႃႈ။ ဝၼ်းတီႈဢၼ်ၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈၼေႃႈ ဢမ်ႇထုၵ်ႇယိုဝ်းၶႃႈႁႅမ်တၢႆပႅတ်ႈၼၼ်ႉ တေမီး မိူဝ်ႈၼႂ်းဝၼ်းထီႉ 9 ပေႃးယဝ်ႉၵေႃႈ 13 14 16 22 24 27 29 လႄႈ ဝၼ်းထီႉ 30 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူမ်ႈတင်းမူတ်း 9 ဝၼ်းၼႆႉၼႆၶႃႈၼေႃႈ ၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢမ်ႇလႆႈထုၵ်ႇၺႃးၶႃႈႁႅမ်တၢႆပႅတ်ႈၶႃႈ။ ၵူၺ်းလိူဝ်သေ 21 ဝၼ်းၼၼ်ႉၶႃႈ ၺႃးၵူၼ်းဢၼ်ဢမ်ႇႁူႉၸုမ်းၼႆၶႃႈၼေႃႈ မႃးပိုတ်းယိုဝ်းၶႃႈႁႅမ်တၢႆပႅတ်ႈ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း လၢႆလၢႆၸႄႈဝဵင်း ၼႂ်းတိူင်းၸႄႈၵႅင်း ယူႇၵူႈဝၼ်းၼႆၶႃႈၼေႃႈ ၶၢဝ်းတၢင်း 21 ဝၼ်း ဝႃႈၼႆၶႃႈ ပီႈၼွင်ႉၶဝ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈၼေႃႈ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉဢုပ်ႇဢူဝ်းမႃးပႃးလႆႈမိူၼ်ၵၼ်ၼႆၶႃႈ။ ပေႃးယဝ်ႉၵေႃႈ တီႈပီႈၼွင်ႉၶဝ်ယူႇသၢင်ႈၵိၼ်သဝ်းဝႆႉၼၼ်ႉၶႃႈလူး ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းမႃးပႃးၸွမ်းလႆႈၼႆၶႃႈ။ ယၢမ်းၽွင်းတေႃႈလဵဝ်ၼႆၶႃႈၼေႃႈ မီးပီႈၼွင်ႉၶဝ်ၵေႃႈ ယူႇတီႈတၢင်းမိူင်းၵွၵ်ႇ ၸိုင်ႈထႆးၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ၵေႃႈမီးယူႇလၢႆလၢႆပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၶဝ်ႈမႃးႁပ်ႉယဵမ်ႈပၼ်ႁႅင်းယဝ်ႉၼႆၵေႃႈ ယႃႇပေလိုမ်း တဵၵ်းလၢႆႉတဵၵ်းသျႄးပႃးၼႆၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းမႃးတူၺ်း ပၢင်တိုၵ်း ၸုမ်းၵႅတ်ႇၶႄၵူၼ်းမိူင်းလႄႈ သိုၵ်းမၢၼ်ႈဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ လႆႈပဵၼ်တီႈတၢင်းမိူင်းပၢႆးၼႆၶႃႈၼေႃႈ။ သွင်ၽၢႆႇၵေႃႈ မီးလွင်ႈတူၵ်းသုမ်း တင်းၼမ်တင်းလၢႆမိူၼ်ၵၼ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶႃႈ လိူၼ် 11 မႂ်ႇ 8 ၶမ်ႈ ပီတႆး 2116 ၼီႈၼၼ်ႉၶႃႈ ၸုမ်းၵႅတ်ႇၶႄၵူၼ်းမိူင်း PDF မိူင်းပၢႆး ပိုၼ်ၽၢဝ်ႇၵႂႃႇဝႃႈ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းမၢၼ်ႈ ယိုတ်းဢမ်းၼၢတ်ႈ တီႈဝဵင်းမိူင်းပၢႆး ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း ႁိမ်းလႅၼ်လိၼ်တႆးယၢင်းလႅင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တင်ႈတႄႇဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉမႃးသေ သွင်ၽၢႆႇၶႃႈ မီးလွင်ႈတူၵ်းသုမ်းမၢတ်ႇၸဵပ်းတင်းၼမ်မိူၼ်ၵၼ်ၼႆၶႃႈ။ ၼႂ်းၶၢဝ်းတၢင်းပၢင်တိုၵ်းၼႆႉၶႃႈၼေႃႈ တင်ႈတႄႇဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇ ပီ 2022 တေႃႇထိုင်ဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆႉၶႃႈ ၽၢႆႇသိုၵ်းမၢၼ်ႈၶႃႈ တူၵ်းသုမ်းဢမ်ႇယွမ်း 80 ၵေႃႉၶႃႈ။ ပေႃးယဝ်ႉၵေႃႈ မၢတ်ႇၸဵပ်းတင်းၼမ်ၼႆၶႃႈၼေႃႈ။ ၽၢႆႇတၢင်းတပ်ႉႁူမ်ႈပွင်း PDF ၵေႃႈ တူၵ်းသုမ်းၵူၼ်းၵႂႃႇၵဝ်ႈၵေႃႉမိူၼ်ၵၼ်ၶႃႈ။ မၢတ်ႇၸဵပ်းသမ်ႉမီးယူႇ 104 ၵေႃႉၶႃႈ။ ၼႂ်းၵူၼ်းဢၼ်မၢတ်ႇၸဵပ်း 100 ပၢႆၼၼ်ႉၼႆၶႃႈၼေႃႈ တႃႇ 10 ၵေႃႉတႄႉ ပဵၼ်ဢၼ်လီမႆႈၸႂ်ဝႆႉၼႆၶႃႈ။ ၽၢႆႇတပ်ႉႁူမ်ႈပွင်း ဢၼ်လႆႈတူၵ်းသုမ်းၵႂႃႇၵဝ်ႈၵေႃႉၼၼ်ႉၼႆၶႃႈၼေႃႈ ပဵၼ်ၵူၼ်းၼႂ်းၸုမ်း PDF မိူင်းပၢႆးႁူၵ်းၵေႃႉ၊ PDF ၽၢႆၶုၼ်ၼိုင်ႈၵေႃႉ၊ ပေႃးယဝ်ႉၵေႃႈ ၼႂ်းၸုမ်း URF သွင်ၵေႃႉ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၼႆၶႃႈၼေႃႈ ယွၼ်ႉသိုၵ်းမၢၼ်ႈၶႃႈ ယိုဝ်းမၢၵ်ႇလူင် ၵႃႈပွင်ၵႃႈပဵၼ်သေ ႁဵတ်းႁႂ်ႈမၢၵ်ႇလူင်ၶႃႈ တူၵ်းတိူဝ်ႉသႂ်ႇၵူၼ်းမိူင်း လူႉတၢႆၵႂႃႇႁူၵ်းၵေႃႉ မၢတ်ႇၸဵပ်း 13 ၵေႃႉၼႆၶႃႈၼေႃႈ။ ၼႂ်းၵူၼ်းမိူင်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉၼႆၶႃႈ ပႃးလုၵ်ႈဢွၼ်ႇ 10 ၶူပ်ႇလူင်းတႂ်ႈသၢမ်ၵေႃႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ပၢင်တိုၵ်းၵၼ်ယဝ်ႉၼႆၶႃႈၼေႃႈ။ ၽၢႆႇသိုၵ်းမၢၼ်ႈၵေႃႈ ဢမ်ႇႁၢၼ်ႉၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈ ယိုဝ်းမၢၵ်ႇလူင် ၵႃႈပွင်ၵႃႈပဵၼ် ႁဵတ်းႁႂ်ႈမၢၵ်ႇလူင်ၶႃႈ တူၵ်းၶဝ်ႈၼႂ်းဝၢၼ်ႈ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်းသေ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆမၢတ်ႇၸဵပ်းတင်းၼမ်ၼႆၶႃႈ။ ၼႂ်းပၢင်တိုၵ်းၼၼ်ႉၶႃႈ တပ်ႉႁူမ်ႈပွင်းၶႃႈၼေႃႈ တိုၵ်းသိမ်းလႆႈ ၵဵဝ်ႇၵပ်းလူၺ်ႈလွင်ႈၶိူင်ႈယိပ်းၵွင်ႈၵၢင်ႇသိုၵ်းမၢၼ်ႈၵမ်ႈၽွင်ႈၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၵေႃႈ ၽၢႆႇတၢင်းတပ်ႉႁူမ်ႈပွင်း PDF လႄႈ သိုၵ်းမၢၼ်ႈၶႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ယူႇၼႆၶႃႈၼေႃႈ။ ၸွမ်းၸိူဝ်းႁိမ်းႁွမ်းဢွင်ႈတီႈပဵၼ်ပၢင်တိုၵ်းၵၼ်ၼၼ်ႉၼႆၶႃႈ ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ လႆႈမီးလွင်ႈႁၢင်ႈၵၢင်ႇမၢၵ်ႇဝႆႉတင်းၼမ်မိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၶႃႈ ၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈၼႆၶႃႈၼေႃႈ ဢမ်ႇပႆႇထုၵ်ႇလီ လတ်းၽၢၼ်ႇၵႂႃႇမႃးသဵၼ်ႈတၢင်း ဢၼ်တီႈလႆႈပဵၼ် ဢၼ်တီႈၸုမ်းၵႅတ်ႇၶႄၵူၼ်းမိူင်းလႄႈ သိုၵ်းမၢၼ်ႈပဵၼ်ပၢင်တိုၵ်းၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈၶဝ် မီးလွင်ႈႁၢင်ႈၵၢင်ႇမၢၵ်ႇဝႆႉၼႆၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလွတ်ႈၽေးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ၸုမ်းၵႅတ်ႇၶႄၵူၼ်းမိူင်းလႄႈ သိုၵ်းမၢၼ်ႈၶႃႈ တီႈတၢင်းဝဵင်းၽၢႆၶုၼ်ၼႆၶႃႈ ဢေႃႈ ဝဵင်းမိူင်းပၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈတၢင်းၸိုင်ႈတႆးပွတ်းၸၢၼ်း တီႈလႅၼ်လိၼ်တႆးယၢင်းလႅင် ဝႃႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လႆႈမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇမိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈပွႆးပိတ်းမၢၵ်ႇၼင်ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၸတ်းႁဵတ်းတီႈတၢင်းမိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ။ မီးၵူၼ်းလူႉတၢႆယူႇ 174 ၵေႃႉၶႃႈ ႁူမ်ႈတင်းမူတ်းမူတ်းၶႃႈ။ ပွႆးပိတ်းမၢၵ်ႇၼင်ၶႃႈၼေႃႈ ဢၼ်ၸတ်းႁဵတ်းၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃးၶႃႈ လႆႈၸတ်းႁဵတ်းၵႂႃႇမိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2022 ယၢမ်းၵၢင်ၶမ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းတူၺ်းပွႆးပိတ်းမၢၵ်ႇၼင်ၼႆႉ ပလိၵ်ႈၶဝ်ၵႂႃႇ မီးလွင်ႈသုၵ်ႉယုင်ႈသၢၼ်ၶတ်းၵၼ်သေ ႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆ ဢမ်ႇယွမ်း 174 ၵေႃႉ ပေႃးၵေႃႈ မၢတ်ႇၸဵပ်း 180 ၵေႃႉ ဝႃႈၼႆၶႃႈ။ ၸုမ်းပိတ်းမၢၵ်ႇၼင် ဢၼ်ပဵၼ် ဢဝ်ႇမႃႇ ၼႆၶႃႈၼေႃႈ FC ပေႃးၵေႃႈ ဢၼ်ၼႆႉတေပဵၼ်ၸုမ်းၸဝ်ႈၶွင်ႁိူၼ်း ၼႆၶႃႈၼေႃႈ။ ပေႃးၵေႃႈ တင်းၸုမ်း ပိူဝ်ႇသီႇပႃႇယႃႇ သူႇရႃႇပႃႇယႃႇၶႃႈ ဢၼ်ၼႆႉၵေႃႈ ၶႄႉၶဵင်ႇၵၼ် ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽၢႆႇတၢင်းဢၼ်ပဵၼ်ၸဝ်ႈႁိူၼ်းၶႃႈ ၸုမ်း ဢဝ်ႇမႃႇ FC ၶႃႈၼေႃႈ သုမ်းတီႈတၢင်း ပိူဝ်ႇသီႇပႃႇယႃႇ သူႇရႃႇပႃႇယႃႇ 3 ၵူဝ်း 2 ၵူဝ်းလႄႈ ႁဵတ်းႁႂ်ႈၵူၼ်းပၼ်ႁႅင်း ၽၢႆႇတၢင်းၸုမ်းၸဝ်ႈႁိူၼ်း ၼႆၶႃႈၼေႃႈ ဢဝ်ႇမႃႇ FC ၶႃႈ ဢမ်ႇႁၢၼ်ႉၸႂ် ၼႆၶႃႈ ဢွၼ်ၵၼ်ႁိုၼ်ၶဝ်ႈၵႂႃႇတီႈၼႂ်း ဝၢင်းမၢၵ်ႇၼင်သေ ပေႃးၵေႃႈ ၽၢႆႇတၢင်းပလိၵ်ႈၶဝ်ၵေႃႈ လႆႈၸႂ်ႉမၢၵ်ႇၵွၼ်းတႃၶႃႈ ဢၼ်ၼႆႉၵေႃႈ ႁႄႉႁၢမ်ႈသေ ငဝ်းလၢႆးသုၵ်ႉယုင်ႈ ၼႆၶႃႈၼေႃႈ သူၼ်သိၼ်သၢၼ်ၵၼ်ၶႃႈ။ ပေႃးၵေႃႈ ၽိုတ်ႉၵၼ်လႅၼ်ႈပၢႆႈ ထိုင်တီႈမီးၵူၼ်းလူႉသဵင်ႈတၢႆတင်းၼမ် ၼႆၶႃႈၼေႃႈ။ ၸွမ်းၼင်ႇၼႂ်းၶလိပ်ႉဝီႇတီႇဢူဝ်ႇ ဢၼ်တီႈပီႈၼွင်ႉၶဝ်လႆႈႁၼ်ယူႇ ယၢမ်းၽွင်းတေႃႈလဵဝ်ၼႆႉ ၼႆၶႃႈ တေလႆႈဝႃႈ ပဵၼ်ဢၼ်ႁၢႆႉႁႅင်းဝႆႉယူႇမိူၼ်ၵၼ် ၼႆၶႃႈၼေႃႈ။ မိူဝ်ႈတႄႇမၼ်းၶႃႈ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိုၼ်ၽၢဝ်ႇဝႃႈ မီးၵူၼ်းလူႉသဵင်ႈတၢႆ ၸမ်ထိုင် 130 ၵေႃႉ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵမ်းလိုၼ်းသုတ်းၶႃႈ ၶိုၼ်းပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ မီးၵူၼ်းလူႉသဵင်ႈတၢႆထိုင် 174 ၵေႃႉ ၼႆၶႃႈၼေႃႈ။ တႃႇၵူၼ်းထႅင်ႈ 11 ၵေႃႉသမ်ႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းလႄႈ လီလႆႈမႆႈၸႂ်ဝႆႉတႄႉတႄႉ ၼႆၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၽူႈၵွၼ်းပလိၵ်ႈၶဝ်ၶႃႈၼေႃႈ လၢတ်ႈဝႃႈ ၸွမ်းၼင်ႇဝီႇတီႇဢူဝ်ႇ ငဝ်းႁၢင်ႈသဵင် ၼႆၶႃႈၼေႃႈ လွင်ႈပိူင်ပဵၼ် ဢၼ်ႁဝ်းၶႃႈလႆႈႁၼ်ၼၼ်ႉလႄႈ ဝၢႆးသေပွႆးပိတ်းမၢၵ်ႇၼင်ယဝ်ႉတူဝ်ႈၵႂႃႇၼၼ်ႉၶႃႈ ၵူၼ်းတူၺ်းပွႆးလႅၼ်ႈႁိုၼ်ၶဝ်ႈၼႂ်းဝၢင်းပိတ်းမၢၵ်ႇၼင် ၼႆၶႃႈၼေႃႈ။ ပေႃးၵေႃႈ ပလိၵ်ႈၶဝ်ၵေႃႈ လႆႈၸႂ်ႉမၢၵ်ႇၵွၼ်းတႃ ပိုတ်းယိုဝ်းႁႄႉႁၢမ်ႈ ၼႆၶႃႈ။ ပေႃးၵေႃႈ ၵူၼ်းတူၺ်းပွႆးၶဝ်ၵေႃႈ ၽိုတ်ႉၵၼ်လႅၼ်ႈ ဢွၵ်ႇၼႂ်းဝၢင်းမၢၵ်ႇၼင်ၼႆၶႃႈၼေႃႈ။ ႁဵတ်းႁႂ်ႈထူၺ်ႈၸႂ်ယၢပ်ႇသေ ၸင်ႇမီးၵူၼ်းလူႉသဵင်ႈတၢႆတင်းၼမ်ၼႆၶႃႈ။ ၼႂ်းၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉၼႆၶႃႈၼေႃႈ ပႃးပလိၵ်ႈသွင်ၵေႃႉၼႆၶႃႈ။ ဢၼ်ၼႆႉၵေႃႈ တႃႇ 34 ၵေႃႉၼႆၶႃႈၼေႃႈ လူႉသဵင်ႈတၢႆၼႂ်းဝၢင်း ၼႂ်းၵွင်းမၢၵ်ႇၼင်ၼၼ်ႉ ၵမ်းလဵဝ်ၼႆၶႃႈ။ ပေႃးၵေႃႈ လိူဝ်သေၸိူဝ်းၼၼ်ႉၵေႃႈ လႆႈၵႂႃႇလူႉသဵင်ႈတၢႆတီႈႁူင်းယႃ ဝႃႈၼႆၶႃႈ။ ၵူၼ်းတူၺ်းပွႆးၶႃႈၼေႃႈ ဢၼ်ၼႆႉၵေႃႈ လႅၼ်ႈဢွၵ်ႇ ၽုတ်းဢုမ်ႈၵၼ်ၼႆၶႃႈၼေႃႈ တီႈတၢင်းဢွၵ်ႇတီႈလဵဝ်သေ ႁဵတ်းႁႂ်ႈထူၺ်ႈၸႂ်ယၢပ်ႇၼႆၶႃႈၼေႃႈ။ ပေႃးၵေႃႈ ၶၢတ်ႇဢွၵ်ႉသီႇၵျႅၼ်ႇလႄႈ ၸင်ႇလႆႈလူႉသဵင်ႈတၢႆၵႂႃႇၼႆၶႃႈ။ တေလႆႈဝႃႈ ၵူၼ်းၵေႃႈ တင်းၼမ်တင်းလၢႆၼႆၶႃႈၼေႃႈ။ ၵူၺ်းၵႃႈ တၢင်းဢွၵ်ႇသမ်ႉ မီးတီႈလဵဝ်ၶႃႈ။ ၵမ်းၼၼ်ႉ ၵူၼ်းၵေႃႈ လႆႈဢွၼ်ၵၼ်လႅၼ်ႈဢွၵ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းသမ်ႉၼမ်ၼႆၵေႃႈ ၽိုတ်ႉၵၼ် ႁဵတ်းႁႂ်ႈထူၺ်ႈၸႂ်ယၢပ်ႇ ၶၢတ်ႇဢွၵ်ႉသီႇၵျႅၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽၢႆႇတၢင်းပလိၵ်ႈၶဝ်ၵေႃႈ လႆႈၸႂ်ႉမၢၵ်ႇၵွၼ်းတႃ ၸဵမ်ၸိူဝ်းၼႆႉ ႁဵတ်းႁႂ်ႈၵႅၼ်ႇသေ ၶၢတ်ႇလူမ်းႁၢႆၸႂ်ၵႂႃႇ ၸဵမ်ၸိူဝ်းၼႆႉ မိူၼ်ၵၼ်ၼႆၶႃႈ။ လွင်ႈပိူင်ပဵၼ်ၼႆႉၶႃႈ ၸုမ်းပိတ်ႉမၢၵ်ႇၼင် ဢိၼ်ႇတူဝ်ႇၼီးသျႃးၵေႃႈ တိုၵ်ႉၵူတ်ႇထတ်းတူၺ်းသေ လွင်ႈဢၼ်လႆႈပဵၼ်ၵႂႃႇၼႆႉၼႆၶႃႈ တေလႆႈဝႃႈပဵၼ်ပိုၼ်းႁၢင်ႈႁၢႆႉၼႆၶႃႈၼေႃႈ ဢၼ်ၼိုင်ႈၼႂ်းၵၢၼ်ပိတ်ႉမၢၵ်ႇၼင် တီႈတၢင်းမိူင်းဢိၼ်ႇတူဝ်ႇၼီးသျႃးၵေႃႈ ဝႃႈလႆႈၼႆၶႃႈ။ ယွၼ်ႉပဵၼ်လွင်ႈသုၵ်ႉယုင်ႈၼႆႉသေ ပၢင်ၶႄႉၶဵင်ႇမၢၵ်ႇၼင် တီႈတၢင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ ဢၼ်ပဵၼ် BRI လႄႈၼၼ်ႉၵေႃႈ လႆႈၵိုတ်းယၢင်းဝႆႉၸူဝ်ႈၶၢဝ်းမိူၼ်ၵၼ်ၼႆၶႃႈ။ ၽၢႆႇတၢင်းၸွမ်ၸိုင်ႈဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ ၸူဝ်းၵူဝ်ႇဝီႇတူဝ်ႇတူဝ်ႇၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သင်ဝႃႈလွင်ႈပိူင်ပဵၼ်ဢၼ်ၼႆႉၼႆၶႃႈၼေႃႈ ၵူတ်ႇထတ်းဢမ်ႇပႆႇယဝ်ႉတူဝ်ႈ ပေႃးၼႆၸိုင် ပၢင်ၶႄႉၶဵင်ႇမၢၵ်ႇၼင် BRI လႄႈၵေႃႈ တေလႆႈၵိုတ်းယၢင်းဝႆႉၸူဝ်ႈၶၢဝ်းမိူၼ်ၵၼ်ၼႆၶႃႈ။ သင်ၸိူဝ်ႉဝႃႈ ၵူတ်ႇထတ်းယဝ်ႉတူဝ်ႈၵႂႃႇ ႁူႉငိူၼ်ႈငဝ်ႈမၼ်းလီငၢမ်းယဝ်ႉၼႆၵေႃႈ ပၢင်ၶႄႉၶဵင်ႇမၢၵ်ႇၼင် ဢၼ်ပဵၼ် BRI ၼႆႉ လႄႈၼႆႉၵေႃႈ တေၸတ်းႁဵတ်းၵႂႃႇၶိုၼ်းမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းပီ 1964 ၼၼ်ႉၵေႃႈ ၸုမ်းပိတ်ႉမၢၵ်ႇၼင် ပေႇရု လႄႈ ပေႃးၵေႃႈ ၸုမ်းပိတ်ႉမၢၵ်ႇၼင် ဢႃႇၵျႅၼ်ႇတီးၼႃးၼႆၶႃႈၼေႃႈ ၶႄႉၶဵင်ႇပိတ်ႉမၢၵ်ႇၼင်ၵၼ် တီႈၼႂ်းပၢင်လဵၼ်ႈႁႅင်း ဢူဝ်ႇလိမ်ႇပိၵ်ႉၼႆၶႃႈ ဢၼ်ၸတ်းႁဵတ်းတီႈဝဵင်းလီမႃႇ မိူင်းပေႇရုၼၼ်ႉသေ သမ်ႉမီးလွင်ႈသုၵ်ႉယုင်ႈသၢၼ်ၶတ်းတေႃႇၵၼ်လႄႈ ဢၼ်ၼႆႉၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ႁူမ်ႈၵူၼ်းလူႉသဵင်ႈတၢႆၶႃႈၼေႃႈ 320 ၵေႃႉ ပေႃးၵေႃႈ ၵူၼ်းမၢတ်ႇၸဵပ်းသမ်ႉ မီးယူႇႁဵင်ပၢႆမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်ၶႄႉၶဵင်ႇပိတ်ႉမၢၵ်ႇၼင်ၼႆၶႃႈၼေႃႈ တီႈတၢင်းမိူင်းဢိၼ်ႇတူဝ်ႇၼီးသျႃး ၼႂ်းဝၼ်းထီႉ 1 ပူၼ်ႉမႃးၼႆႉၶႃႈ ငဝ်းလၢႆးမၼ်းၼႆႉၵေႃႈ ႁၢႆႉႁႅင်းဝႆႉတႄႉတႄႉၼႆၶႃႈၼေႃႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆတင်းၼမ်တင်းလၢႆၼႆၶႃႈ။ ပၢင်လဵၼ်ႈႁႅင်း ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈပဵၼ်ၵႂႃႇၼႆႉၼႆၵေႃႈ တေလႆႈဝႃႈပဵၼ်ပိုၼ်းႁၢႆႉၶွင် ၼႂ်းၵၢၼ်ပိတ်ႉမၢၵ်ႇၼင် မိူင်းဢိၼ်ႇတူဝ်ႇၼီးသျႃး ဢၼ်ၼိုင်ႈၵေႃႈဝႃႈလႆႈမိူၼ်ၵၼ်ၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၼႆႉၼႆၶႃႈၼေႃႈ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉဢုပ်ႇဢူဝ်းမႃးပႃးလႆႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ်ဢုပ်ႇဢူဝ်းတွင်ႈတၵ်ႉမႃး ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးတီႈတၢင်းၵုင်းထဵပ်ႈၼႆၶႃႈ။ ဢၼ်ၼႆႉၵေႃႈ ၽူၼ်တူၵ်းႁႅင်းၼၵ်းၶႃႈၼေႃႈ တီႈတၢင်းၵုင်းထဵပ်ႈၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၶဝ်ႈမႃးသေ မႃးတွင်ႈတၵ်ႉဢုပ်ႇဢူဝ်း ပေႃးၵေႃႈလၢတ်ႈဢုပ်ႇဢူဝ်းမႃးပႃး ၼႂ်းငဝ်းလၢႆး ဢၼ်တီႈပီႈၼွင်ႉၶဝ်ယူႇသၢင်ႈၵိၼ်သဝ်းဝႆႉၼၼ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉဢေႃႈၶႃႈ မႃးသိုပ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၼမ်ႉထူမ်ႈဢိတ်းၼိုင်ႈၶႃႈ တီႈၼႂ်းၸႄႈတွၼ်ႈၵဵင်းမႂ်ႇၶႃႈၼေႃႈ။ ဢၼ်ၼႆႉၵေႃႈ မႄႈၼမ်ႉပိင်းၶႃႈ ဢၼ်လႆႈလတ်းၽၢၼ်ႇၵႂႃႇတီႈတၢင်းၵၢင်ဝဵင်းၵဵင်းမႂ်ႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လူၼ်ႉဢွၵ်ႇၽၢင် ႁဵတ်းႁႂ်ႈပဵၼ်ၽေးၼမ်ႉထူမ်ႈ လၢႆလၢႆပိုၼ်ႉတီႈၼႂ်းၵဵင်းမႂ်ႇ ပေႃးယဝ်ႉၵေႃႈ ဝဵင်းႁိမ်းႁွမ်း ၸဵမ်ၸိူဝ်းၼႆႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶႃႈ ငဝ်းလၢႆးမႄႈၼမ်ႉပိင်းၶႃႈၼေႃႈ ဢွင်ႈတီႈ 4.1 ႁိမ်းၶူဝ်ၼဝရတ်ႉၶႃႈၼေႃႈ ၵၢင်ဝဵင်းၵဵင်းမႂ်ႇၼၼ်ႉၶႃႈ ယွၼ်ႉၼမ်ႉၶႃႈၼေႃႈ ၽိူမ်ႉၶိုၼ်ႈတိၵ်းတိၵ်းလႄႈ မိူဝ်ႈယၢမ်းၵၢင်ၼႂ် 9 မူင်းၼၼ်ႉၶႃႈ ၼမ်ႉၶိုၼ်ႈသုင်ယူႇတီႈ 4.50 မီႇတိူဝ်ႇၼႆၶႃႈၼေႃႈ။ သဵင်ႈၵႃႈၶႃႈ ပေႃးၵေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈၼမ်ႉၶႃႈၼေႃႈ လႆလူၼ်ႉဢွၵ်ႇၽၢင်ႇၶႃႈ ပေႃးၵေႃႈ ထူမ်ႈၸွမ်းၵၢတ်ႇလူင်ၵဵင်းမႂ်ႇ ၵၢတ်ႇမိူင်းမႂ်ႇ ပွၵ်ႉၸၢင်ႉၵၢၼ်း ပေႃးၵေႃႈ ၸွမ်းသဵၼ်ႈတၢင်းသၢႆတၢင်း ႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ႁိမ်းႁွမ်းမႄႈၼမ်ႉပိင်းသေ ပေႃးၵေႃႈ လၢႆလၢႆပိုၼ်ႉတီႈ မိူၼ်ၼင်ႇမႄႈတႄႇ ပေႃးၵေႃႈ ၼႂ်းၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ ၸိူဝ်းၼႆႉၵေႃႈ ပဵၼ်ပိုၼ်ႉတီႈ ဢၼ်တီႈတေၸၢင်ႈပဵၼ်ၽေးၼမ်ႉထူမ်ႈမိူၼ်ၵၼ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႂ်းဝၼ်းမိူဝ်ႈဝႃးၶႃႈၼေႃႈ ယၢမ်းၵၢင်ၶိုၼ်း 23 မူင်းၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၶႃႈ လႆႈလူင်းၵႂႃႇၼႂ်းပိုၼ်ႉတီႈသေ ၸွႆႈၵၼ်ဢဝ်သၢႆးသႂ်ႇထူင်ၶႃႈၼေႃႈ တွၼ်ႈတႃႇၸႅၵ်ႇပၼ် ႁိူၼ်းၵူၼ်းမိူင်းၸိူဝ်းဢၼ်မီးႁိမ်းၸမ်မႄႈၼမ်ႉပိင်းၼႆၶႃႈ ဢၼ်တႃႇတေလႆႈႁႄႉၼမ်ႉၼႆၶႃႈၼေႃႈ ယႃႇပေႁႂ်ႈၼမ်ႉၶႃႈ လႆလွင်းၶဝ်ႈၵႂႃႇထိုင်တီႈၼႂ်းႁိူၼ်း တီႈဢၼ်ႁဝ်းၶႃႈ တီႈယူႇတၢၼ်းသဝ်းၼႂ်းႁိူၼ်းႁဝ်းၶႃႈ ၸဵမ်ၸိူဝ်းၼႆႉၼႆၶႃႈၼေႃႈ။ တေႃႇထိုင်ယၢမ်းၵၢင်ဝၼ်းတဵင်ႈၶႃႈ ဢၼ်ၼႆႉၵေႃႈ ၼမ်ႉယင်းတိုၵ်ႉၶိုၼ်ႈသုင်သေ တေၸၢင်ႈၶိုၼ်ႈသုင်လိူဝ် 4.60 မီႇတိူဝ်ႇသေတႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢွၼ်ၵၼ်လၢမ်းၶၢတ်ႈဝႃႈ မႄႈၼမ်ႉပိင်းၶႃႈ တေဢမ်ႇၶိုၼ်ႈသုင်ပဵင်း မိူၼ်ၼင်ႇမိူဝ်ႈၼႂ်းပီ 2011 ၼႆၶႃႈၼေႃႈ။ ဢၼ်မီးတၢင်းသုင်ၼမ်ႉၶႃႈ မီးယူႇ 4.94 မီႇတိူဝ်ႇၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၶႃႈ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇသၢင်ႈၵိၼ်သဝ်း ၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၵေႃႈ ထုၵ်ႇလီလႆႈဢွၼ်ၵၼ်ပၵ်းတႃပႂ်ႉတူၺ်းၸွမ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးမႄႈၼမ်ႉပိင်းၼႆႉ ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၼႆႉၵေႃႈ တေလႆႈဝႃႈ ၼမ်ႉၵေႃႈယင်းတိုၵ်ႉပဵၼ်ဢၼ်ထူမ်ႈၼွင်းဝႆႉယူႇၼႆၶႃႈ။ တေလႆႈဝႃႈၵေႃႈပဵၼ်ဢၼ် ၸွမ်းသဵၼ်ႈတႃႈသၢႆတၢင်းမၢင်ပိုၼ်ႉတီႈၼႆႉၵေႃႈ ၵႂႃႇမႃးၵေႃႈဢမ်ႇပႆႇလႆႈၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ၽေးၼမ်ႉထူမ်ႈတီႈတၢင်းၵဵင်းမႂ်ႇ ၸိုင်ႈထႆးၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၸိူဝ်းဢၼ်ယူႇသၢင်ႈၵိၼ်သဝ်းတီႈတၢင်းၵဵင်းမႂ်ႇၼႆႉၵေႃႈ တွင်ႈတၵ်ႉဢုပ်ႇဢူဝ်းမႃးပႃးလႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ တူႇရၵီႇဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁပ်ႉႁွင်း ဢၼ်ပဵၼ်သဝီႇတဵၼ်ႇ လႄႈတင်းၾိၼ်ႇလႅၼ်ႇၶႃႈၼေႃႈ ၼႂ်းၵၢၼ်ၶဝ်ႈႁူမ်ႈပဵၼ်လုၵ်ႈၸုမ်းၼႃႇတူဝ်ႇ ဝႃႈၼႆၶႃႈ။ တူႇရၵီႇၶႃႈ ယင်းဢမ်ႇပႆႇႁပ်ႉႁွင်း ဝႂ်ယွၼ်းၶဝ်ႈႁူမ်ႈပဵၼ်ၽူႈၶဝ်ႈၸုမ်းၼႃႇတူဝ်ႇ ၶွင်သဝီႇတဵၼ်ႇ လႄႈ ၾိၼ်ႇလႅၼ်ႇၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းတိုၵ်ႉတေပၵ်းတႃပႂ်ႉတူၺ်းၸွမ်းတင်းသွင်မိူင်းၶႃႈ ၸင်ႇတေထိင်းသိမ်းၶေႃႈတူၵ်းလူင်းဝႆႉလႆႈၼႆၶႃႈၼေႃႈ ၼႂ်းၵၢၼ်တေၶဝ်ႈပဵၼ်လုၵ်ႈၸုမ်းၼႃႇတူဝ်ႇၼႆႉၼႆၶႃႈ။ ၸွမ်ၸိုင်ႈတူႇရၵီႇၶႃႈ ဢၼ်ၼႆႉၵေႃႈ လၢတ်ႈထိုင်ဝႃႈ လွင်ႈဢၼ်တူႇရၵီႇမီးၼိူဝ်သဝီႇတဵၼ်ႇ လႄႈ ပေႃးၵေႃႈ ၾိၼ်ႇလႅၼ်ႇ ၶဝ်ႈႁူမ်ႈပဵၼ်လုၵ်ႈၸုမ်းၼႃႇတူဝ်ႇၼၼ်ႉၼႆၶႃႈၼေႃႈ ပဝ်ႉမၢႆလႄႈ ပိူင်ၵၢၼ်တင်းမူတ်းၶႃႈ ဢၼ်လူင်ပွင်ၸိုင်ႈတူႇရၵီႇမီးတေႃႇၼႆႉၼၼ်ႉၼႆၶႃႈၼေႃႈ ယင်းဢမ်ႇပႆႇလႅၵ်ႈလၢႆႈၼႆၶႃႈ။ ဢၼ်ၼႆႉၵေႃႈ တေပၵ်းတႃပႂ်ႉတူၺ်းၸွမ်း ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈၼေႃႈ ဝႃႈတင်းသွင်မိူင်းၼႆႉၼႆၶႃႈ ၸင်ႇတေႁဵတ်းသၢင်ႈလႆႈၸွမ်းၼိၶူမ်းမၢႆၼႆၶႃႈၼေႃႈ ၵႂၢမ်းမၼ်ႈဢၼ်လႆႈပၼ်ဝႆႉယူႇႁိုဝ် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈပဵၼ်လုၵ်ႈၸုမ်းၼႃႇတူဝ်ႇသေ တင်းသွင်မိူင်းၵေႃႈ လႆႈပၼ်ၵႂၢမ်းမၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈတၢင်းတူႇရၵီႇၶဝ်ၵေႃႈ ယင်းဢမ်ႇပႆႇႁပ်ႉႁွင်း လႄႈ ပဝ်ႉမၢႆယိူင်းဢၢၼ်းၼႆၶႃႈၼေႃႈ ၼိူဝ်ပိူင်ၵၢၼ်ဢၼ်မီးၼိူဝ်သွင်ၸိုင်ႈမိူင်းၼႆႉၼႆၵေႃႈ ယင်းဢမ်ႇပႆႇလႅၵ်ႈလၢႆႈၼႆၶႃႈ။ ၸုမ်းၼႃႇတူဝ်ႇ လႄႈ တူႇရၵီႇၼႆၶႃႈၼေႃႈ သဝီႇတဵၼ်ႇၶႃႈ ၾိၼ်ႇလႅၼ်ႇၶႃႈ လူင်းလၢႆးမိုဝ်းလိၵ်ႈၶူမ်းမၢႆၵၼ်ၵႂႃႇ မိူဝ်ႈၼႂ်းလိူၼ်ၸုၼ်ႇ ပီ 2022 ၼႆၶႃႈၼေႃႈ။ ယွၼ်ႉမီးတၢင်းႁၼ်ထိုင်မိူၼ်ၵၼ် ၼႂ်းၵၢၼ်သိူဝ်ႇသဵၼ်ႈတၢင်း ႁႂ်ႈၾိၼ်ႇလႅၼ်ႇ လႄႈ သဝီႇတဵၼ်ႇၶႃႈ ၶဝ်ႈႁူမ်ႈပဵၼ်လုၵ်ႈၸုမ်းၼႃႇတူဝ်ႇ ၽၢႆႇတႂ်ႈၶေႃႈတူၵ်းလူင်း တေလႆႈၵိုတ်းယိုတ်းၵၢၼ်ပိၵ်ႉဢိုတ်း လွင်ႈသူင်ႇၶၢႆၶိူင်ႈယိပ်းၵွင်ႈၵၢင်ႇ တီႈတူႇရၵီႇ မိူဝ်ႈၼႂ်းပီ 2019 ပူၼ်ႉမႃးၼၼ်ႉၼႆၶႃႈ။ ဢၼ်ၼႆႉၵေႃႈ လႅင်ႈၶၢဝ်ႇ ၼႂ်းလူင်ပွင်ၸိုင်ႈတူႇရၵီႇၵေႃႈ လႆႈဢွၵ်ႇမႃးပၼ်ၶေႃႈမုၼ်းဝႃႈ တူႇရၵီႇၼႆၶႃႈၼေႃႈ လႆႈႁပ်ႉၵၢၼ်တုမ်ႉတွပ်ႇၶိုၼ်းၸွမ်း ၶေႃႈတုၵ်းယွၼ်းၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈ ၽဵဝ်ႈလၢင်ႉၸုမ်းၵေႃႇၵၢၼ်ႁၢႆႉ ၼႂ်းသွင်ၸိုင်ႈမိူင်းၼၼ်ႉယူႇၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ လႆႈလူင်းလၢႆးမိုဝ်းၵၼ် မိူဝ်ႈၼႂ်းလိူၼ်ၸုၼ်ႇၼႆၶႃႈ။ ဢၼ်ၼႆႉၵေႃႈ ၶၢဝ်းတၢင်းမၼ်းၼႆႉၵေႃႈ တေလႆႈဝႃႈ မီးမႃးယူႇ 3 လိူၼ်ထိုင် 4 လိူၼ်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽၢႆႇတၢင်းတူႇရၵီႇၵေႃႈ ယင်းဢမ်ႇပႆႇႁပ်ႉႁွင်းလႆႈၼႆၶႃႈၼေႃႈ တီႈသွင်ၸိုင်ႈမိူင်းၶဝ်ပဵၼ်လုၵ်ႈၸုမ်းၼႃႇတူဝ်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ပဝ်ႉမၢႆလႄႈ ပိူင်ၵၢၼ် ဢၼ်တီႈတၢင်းတူႇရၵီႇမီးၼိူဝ်တီႈသဝီႇတဵၼ်ႇ လႄႈ ၾိၼ်ႇလႅၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းဢမ်ႇပႆႇလႅၵ်ႈလၢႆႈၼႆၶႃႈ။ တိုၵ်ႉပၵ်းတႃပႂ်ႉတူၺ်းၸွမ်း ၼင်ႇၶိုတ်းၶိုတ်းၸမ်ၸမ်ယူႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးဢၼ်ၼႆႉၼႆၶႃႈ ၼႂ်းတၢင်းၼႃႈ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉၼႆၵေႃႈ ႁဝ်းၶႃႈတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇထႅင်ႈၵမ်းၼိုင်ႈယူႇမိူၼ်ၵၼ်ၼႆၶႃႈ။ ယၢမ်းၽွင်းတေႃႈလဵဝ်ၼႆၵေႃႈ မီးပီႈၼွင်ႉၶဝ်ယူႇတီႈတၢင်းထုင်ႉလွႆႁူဝ်သိူဝ်ၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ၵုင်းထဵပ်ႈၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ဢေႃႈၶႃႈ ငဝ်းလၢႆးတီႈတၢင်းထုင်ႉလွႆႁူဝ်သိူဝ် ယၢမ်းၽွင်းတေႃႈလဵဝ် ပဵၼ်ၸိူင်ႉႁိုဝ်ဝႆႉၼႆၵေႃႈ တွင်ႈတၵ်ႉဢုပ်ႇဢူဝ်းၶဝ်မႃးပႃးၸွမ်းလႆႈမိူၼ်ၵၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် ၶႃႇရူဝ်ႇၼႃႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် တွင်ႉႁႄႈတွင်ႉၵႂႃႇႁၢႆႉႁႅင်းၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈထိုင်သၢႆၸႂ်ၵူၼ်းလႆႈမိူၼ်ၵၼ်ၼႆၶႃႈၼေႃႈ။ ၽၢႆႇတၢင်း WHO ၶႃႈ လႆႈဢွၵ်ႇမႃးလၢတ်ႈဝႃႈ ၵူၼ်းၶႃႈတၢႆယွၼ်ႉတၢင်းပဵၼ် တွင်ႉႁႄႈတွင်ႉၵႂႃႇႁၢႆႉႁႅင်းၼႆႉ တင်းၼမ်မိူၼ်ၵၼ်ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ပီ 2022 ပူၼ်ႉမႃးၼၼ်ႉၶႃႈ ၽၢႆႇတၢင်းပၢႆးယူႇလီလုမ်ႈၾႃႉ WHO ၶႃႈၼေႃႈ လႆႈပိုတ်ႇလၢတ်ႈၼႄဝႃႈ ၼႂ်းပီၼႆႉၶႃႈ ႁူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်း ၶႃႇရူဝ်ႇၼႃႇ ၼႆၶႃႈၼေႃႈ တိူဝ်းသုင်ၶိုၼ်ႈၼႆၶႃႈ။ ပေႃးၵေႃႈ ၵမ်ႈၼမ်ၼႆၶႃႈၼေႃႈ ပဵၼ်ၼႂ်းမိူင်းဢၼ်ၵွတ်ႇၽၢၼ်ၶႃႈ မီးပၼ်ႁႃလွင်ႈသုၵ်ႉယုင်ႈၵၼ်ၸဵမ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးလၢႆးငၢၼ်းဝႃႈ လွင်ႈၽႄႈလၢမ်းတၢင်းပဵၼ် ၶရႃႇၼႆႉၼႆၶႃႈၼေႃႈ ထူပ်းႁၼ်ၼႂ်း 26 ၸိုင်ႈမိူင်းယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵၢၼ်လူႉသဵင်ႈတၢႆၵေႃႈ တိူဝ်းၼမ်ၶိုၼ်ႈမႃးဝႆးၼႃႇၼႆၶႃႈၼေႃႈ။ ပေႃးပဵၼ်မိူဝ်ႈပီဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ ဢမ်ႇထိုင် 20 မိူင်းၼႆၶႃႈ။ ပေႃးယဝ်ႉၵေႃႈ ဢၼ်မီးလၢႆးငၢၼ်းၼႆၶႃႈၼေႃႈ လွင်ႈၽႄႈလၢမ်းတၢင်းပဵၼ်ၶရႃႇသေ တေၽႄႈလၢမ်းလူၺ်ႈ လွင်ႈတၢင်းၵိၼ်ယႅမ်ႉၼႆၶႃႈၼေႃႈ ၵိၼ်ၶဝ်ႈၵိၼ်ၼမ်ႉ ၵိၼ်တၢင်းၵိၼ် ၸဵမ်ၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ ၼမ်ႉဢၼ်မီးပႅၵ်ႉထီးရီးယႃး ၸဵမ်ၸိူဝ်းၼႆႉၼႆၶႃႈၼေႃႈ တေမီးၽၢင်ႁၢင်ႈ တၢင်းပဵၼ်တွင်ႉႁႄႈတွင်ႉၵႂႃႇ ႁၢႆႉႁႅင်းဝႃႈၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၽၢင်ႁၢင်ႈတၢင်းပဵၼ်မၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁူဝ်ၼႃႈၽၢႆႇတၢင်းပဵၼ် ဢၼ်ပဵၼ်တၢင်းပဵၼ်ၶရႃႇၶွင် WHO ၽၢႆႇပၢႆးယူႇလီလုမ်ႈၾႃႉၵေႃႈ လၢတ်ႈဝႃႈ ဝၢႆးသေႁူဝ်ၼပ်ႉၵူၼ်းတိတ်းၸပ်း လူတ်းယွမ်းလူင်းၵႂႃႇ ထပ်းၵၼ်လၢႆပီၼၼ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တႄႇမႃးၼႂ်းပီ 2021 ၼႆႉသမ်ႉ လႆႈႁၼ်လွင်ႈၽႄႈလၢမ်းတၢင်းပဵၼ်ၶရႃႇ တိူဝ်းၶိုၼ်ႈမႃးထႅင်ႈ ႁဵတ်းႁႂ်ႈမီးလွင်ႈလီမႆႈၸႂ်ဝႆႉတႄႉတႄႉယူႇၼႆၶႃႈ။ ဢၼ်ၼႆႉၵေႃႈ ဢၼ်ပဵၼ်ႁူဝ်ၼႃႈတၢင်းပဵၼ်ၶရႃႇၼႆႉၼႆၶႃႈၼေႃႈ လႆႈဢွၵ်ႇမႃးလၢတ်ႈၵႂႃႇၼင်ႇၼႆၼႆၶႃႈ။ ပေႃးမႃးၼပ်ႉတူၺ်း ႁူဝ်ၼပ်ႉၵူၼ်းဢၼ်လႆႈလူႉသဵင်ႈတၢႆ ၽတ်းၽဵင်ႇတေႃႇပီၼၼ်ႉၼႆၶႃႈၼေႃႈ တိူဝ်းၶိုၼ်ႈမႃးၸမ်သၢမ်ပုၼ်ႈၼႆၶႃႈ။ မိူဝ်ႈတႅၵ်ႈၼိူင်းၵၼ်တင်း ႁူဝ်ၼပ်ႉၵူၼ်းဢၼ်လူႉတၢႆၽတ်းၽဵင်ႇ မိူဝ်ႈ 5 ပီပူၼ်ႉမႃးၼႆၶႃႈၼေႃႈ ဢၼ်ၼႆႉၵေႃႈ လႆႈတိူဝ်းၶိုၼ်ႈမႃးပဵၼ်သၢမ်ပုၼ်ႈၶႃႈ။ ယၢမ်းၽွင်းမိူဝ်ႈလဵဝ်ၶႃႈၼေႃႈ ႁူဝ်ၼပ်ႉၵူၼ်းလူႉသဵင်ႈတၢႆၵေႃႈ မီးယူႇ 3% ၼႆၶႃႈ။ ယူႇတီႈၼႂ်းမိူင်းဢႅပ်ႉၾရိၵၼႆၶႃႈၼေႃႈ။ လိူဝ်သေၼၼ်ႉၼႆၶႃႈ လွင်ႈၽႄႈလၢမ်းတၢင်းပဵၼ်ၶရႃႇ ၼႂ်းမိူင်းသီးရီးယႃးၼႆၶႃႈၼေႃႈ ပေႃးယဝ်ႉၵေႃႈ မီးၵူၼ်းလူႉသဵင်ႈတၢႆၵႂႃႇ တီႈဢေႇသုတ်းၶႃႈ ဢမ်ႇယွမ်း 33 ၵေႃႉ ပေႃးယဝ်ႉၵေႃႈ တိူဝ်းၶိုၼ်ႈ ႁၢႆႉႁႅင်းမႃးတႄႉတႄႉၼႆၶႃႈၼေႃႈ။ မိူၼ်ၼင်ႇၼႂ်းမိူင်း ၸိူဝ်းမီးပၢင်တိုၵ်းၶၢဝ်းႁိုင်ထိုင် 11 ပီသေ တုမ်ႉယွၼ်ႈထိုင်ၵၢၼ်တေသၢင်ႈၼႆၶႃႈၼေႃႈ ႁဵတ်းႁႂ်ႈမီးလွင်ႈၵူဝ်ၼႆၶႃႈ ၼႂ်းပိုၼ်ႉတီႈၵူၼ်းပၢႆႈၽေး ဢၼ်မီးၵူၼ်းတင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တၢင်းပဵၼ် ထိုင်သၢႆၸႂ် ႁၢႆႉႁႅင်းဝႆႉယူႇလွင်ႈၼိုင်ႈၼႆၶႃႈ။ တၢင်းပဵၼ်တွင်ႉႁႄႈတွင်ႉၵႂႃႇႁၢႆႉႁႅင်းၼႆႉၼႆၶႃႈၼေႃႈ။ ၽၢႆႇပၢႆးယူႇလီလုမ်ႈၾႃႉၶႃႈ ယင်းသိုပ်ႇလၢတ်ႈထႅင်ႈဝႃႈ ပဵၼ်ဢၼ်လီလႆႈမႆႈၸႂ်တႄႉတႄႉၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈၽႄႈလၢမ်းတၢင်းပဵၼ်ၶရႃႇ ၼႂ်းမိူင်းဢႅပ်ႉၾရိၵၼႆၶႃႈ။ ပေႃးယဝ်ႉၵေႃႈ လၢႆလၢႆပွတ်းတွၼ်ႈ ၼႂ်းပွတ်းဢေးသျႃး ႁူမ်ႈထိုင်ပႃးမိူင်းပႃႇၵိသတၢၼ်ႇၼႆၶႃႈၼေႃႈ ဢၼ်လႆႈထူပ်းၽေး ၼမ်ႉထူမ်ႈႁၢႆႉႁႅင်းၼႆၶႃႈၼေႃႈ။ ယွၼ်ႉၼႂ်းပီၼႆႉၵေႃႈ မီးယႃႁႄႉၵင်ႈမၼ်း လၢႆလၢၼ်ႉတူတ်ႉၵူၺ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵၢၼ်ႁဵတ်းဢွၵ်ႇယႃၼႆၶႃႈ ဢမ်ႇၵုမ်ႇထူၼ်ႈၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ ၽၢင်ႁၢင်ႈ ၵူၼ်းတိတ်းၸပ်းၸိူဝ်ႉမႅင်းၼၼ်ႉၼႆၶႃႈၼေႃႈ တေမီးၽၢင်ႁၢင်ႈႁၢႆႉႁႅင်း တေဢမ်ႇမီးၽၢင်ႁၢင်ႈႁၢႆႉႁႅင်းသင်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢမ်ႇၼႄၽၢင်ႁၢင်ႈသင်သေတႃႉၼႆၶႃႈ။ ၵူၺ်းၵႃႈဝႃႈ ပေႃးဢမ်ႇလႆႈယူတ်းယႃႁႂ်ႈသၢင်ႇထုၵ်ႇၸိုင် ၶၢဝ်းတၢင်းလၢႆၸူဝ်ႈမူင်းဢွၼ်ႇၵူၺ်းၵေႃႈ ၶႃႈသၢႆၸႂ်ၵူၼ်းလႆႈယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းပဵၼ်ၶရႃႇၼႆၶႃႈ။ ဢမ်ႇၼၼ်ၵေႃႈ တွင်ႉႁႄႈတွင်ႉၵႂႃႇႁၢႆႉႁႅင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယၢမ်းၽွင်းတေႃႈလဵဝ် မီးၵူၼ်းတိတ်းၸပ်းၼႂ်းလုမ်ႈၾႃႉၼႆၶႃႈၼေႃႈ ၵေႃႈမီးယူႇ 26 ၸိုင်ႈမိူင်းယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ဢၼ်ၼႆႉၼႆၵေႃႈ ပဵၼ်ဢၼ်ၼႃႈလီၵူဝ်ဝႆႉယူႇလွင်ႈၼိုင်ႈၼႆၶႃႈ။ ငဝ်းလၢႆးမၼ်းတၢင်းၼႃႈၼႆၶႃႈၼေႃႈ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၵေႃႈ ႁဝ်းၶႃႈတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇထႅင်ႈၵမ်းၼိုင်ႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ်ယူႇလၢႆလၢႆပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ တီႈၶဝ်မႃးႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းမႃးသိုပ်ႇတူၺ်းလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဢိတ်းၼိုင်ႈၶႃႈ။ ႁဝ်းၶႃႈ ၶဝ်ႈမႃးတူၺ်းတီႈတၢင်းမိူင်းႁူမ်ႈတုမ်ႁဝ်းၶႃႈၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 622,000 ပၢႆၶႃႈ။ ၵူၼ်းလူႉသဵင်ႈတၢႆသမ်ႉမီးယူႇ 19,000 ပၢႆၶႃႈ။ မိူင်းထႆးၶႃႈၼေႃႈ ဢၼ်ၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 4,682,000 ပၢႆၶႃႈ။ မီးၵူၼ်းလူႉသဵင်ႈတၢႆယူႇ 32,000 ပၢႆၶႃႈ။ ဢၼ်ၼႆႉပဵၼ်မိူင်းႁူမ်ႈတုမ်လႄႈ မိူင်းထႆးၼႆၶႃႈၼေႃႈ ဢၼ်တိတ်းၸပ်းၵၼ်ဝႆႉၼႆၶႃႈ။ ႁဝ်းၶႃႈသိုပ်ႇမႃးတူၺ်း သၢမ်ၸိုင်ႈမိူင်းၶႃႈ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉၼႆႉၼႆၶႃႈၼေႃႈ။ မိူင်းထီႉၼိုင်ႈၵေႃႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇယူႇၼႆၶႃႈ။ ဢၼ်ၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 98,254,000 ပၢႆၶႃႈ။ ၵူၼ်းလူႉသဵင်ႈတၢႆၵေႃႈ မီးယူႇ 1,084,000 ပၢႆၶႃႈ။ ဢၼ်ၼႆႉပဵၼ်မိူင်းထီႉၼိုင်ႈၼႆၶႃႈၼေႃႈ။ မိူင်းထီႉသွင်ၵေႃႈ ပဵၼ်မိူင်းဢိၼ်းတီးယႃးၼႆၶႃႈ။ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 44,597,000 ပၢႆၶႃႈ။ ၵူၼ်းလူႉသဵင်ႈတၢႆၵေႃႈ မီးယူႇ 528,000 ပၢႆၶႃႈ။ မိူင်းထီႉသၢမ်ၵေႃႈ ပဵၼ်မိူင်းၾရင်ႇသဵတ်ႈၼႆၶႃႈၼေႃႈ။ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 35,475,000 ပၢႆၶႃႈ။ မီးၵူၼ်းလူႉသဵင်ႈတၢႆယူႇ 155,000 ပၢႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး သၢမ်ၸိုင်ႈမိူင်းၼႆၶႃႈၼေႃႈ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်း ၼႂ်းလုမ်ႈၾႃႉၶႃႈ။ ႁဝ်းၶႃႈ သိုပ်ႇမႃးတူၺ်း ၸွတ်ႇတူဝ်ႈတၢင်းလုမ်ႈၾႃႉၶႃႈ။ ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 623,526,000 ပၢႆၶႃႈ။ ၵူၼ်းလူႉသဵင်ႈတၢႆသမ်ႉ မီးယူႇ 6,550,000 ပၢႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈဢဝ်မႃးတီႈတၢင်းဝႅပ်ႉသၢႆႉ ဝေႃးဢူဝ်ႇမီႇတႃႇသေ မႃးဢပ်ႉတဵတ်ႉပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸိုင်ႈတႆးႁဝ်းၶႃႈ မိူဝ်ႈဝူင်ႈပူၼ်ႉမႃးၼႆၶႃႈၼေႃႈ ႁဝ်းၶႃႈၵေႃႈ တေလႆႈႁၼ် ၵူၼ်းတိတ်းၸပ်းၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃးယူႇ မၢင်ပိုၼ်ႉတီႈၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တွင်ႈတၵ်ႉဢုပ်ႇဢူဝ်းမႃးပႃးလႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးသိုပ်ႇတူၺ်း တွၼ်ႈၶၼ်ၶမ်းဢိတ်းၼိုင်ႈၶႃႈ။ ၶၼ်ၶမ်းတွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶၼ်ၶမ်းၶွၵ်ႉတီႈတႃႈၵုင်ႈၶႃႈ 1 ၵႅပ်ႈလႂ် တေမီးယူႇ 2,520,000 ပျႃးတဵမ်တဵမ်ၶႃႈ။ ၶၼ်ၶမ်းၶွၵ်ႉၶႃႈၼေႃႈ 1 ၵႅပ်ႈလႂ် မီးယူႇ 2,520,000 ပျႃးတဵမ်တဵမ်ၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ။ ႁဝ်းၶႃႈသိုပ်ႇမႃးတူၺ်း ၶၼ်လႅၵ်ႈငိုၼ်းၶႃႈ။ ငိုၼ်းဢမေႇရိၵၢၼ်ႇၶႃႈ 1 တေႃႇလႃႇလႂ် လႅၵ်ႈလႆႈငိုၼ်းမၢၼ်ႈ 2,091 ပျႃးၶႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 2,052 ပျႃးၶႃႈ။ ငိုၼ်းသိင်ႇၵပူဝ်ႇၶႃႈ 1 တေႃႇလႃႇလႂ် လႅၵ်ႈလႆႈငိုၼ်းမၢၼ်ႈ 1,457 ပျႃးၶႃႈ။ ငိုၼ်းမလေးသျႃးၶႃႈ 1 ရိင်းၵိတ်ႉလႂ် လႅၵ်ႈလႆႈငိုၼ်းမၢၼ်ႈ 449 ပျႃးၶႃႈ။ ငိုၼ်းၶႄႇယွၼ်ႇၶႃႈ 1 ယွၼ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 293 ပျႃးၶႃႈ။ ငိုၼ်းထႆးပၢတ်ႇၶႃႈ 1 ပၢတ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 54 ပျႃးၼႆၶႃႈ။ ႁဝ်းၶႃႈသိုပ်ႇမႃးတူၺ်း ၶၼ်ၼမ်ႉမၼ်းၸၢၵ်ႈၶႃႈ။ ၼမ်ႉမၼ်းတီႇၸႄႇယူဝ်းယူဝ်းၶႃႈ 1 လီႇတႃႇလႂ် မီးယူႇ 2,365 ပျႃးၶႃႈ။ တီႇၸႄႇပရီႇမီႇယမ်ႇၶႃႈ 1 လီႇတႃႇလႂ် မီးယူႇ 2,450 ပျႃးၼႆၶႃႈ။ ၼမ်ႉမၼ်းထၢတ်ႈသီႇ ဢွပ်ႉတဵင်း 92 ၶႃႈ 1 လီႇတႃႇလႂ် မီးယူႇ 1,950 ပျႃးၼႆၶႃႈ။ ဢွပ်ႉတဵင်း 95 ၼႆၶႃႈ 1 လီႇတႃႇလႂ် မီးယူႇ 2,020 ပျႃးၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၼမ်ႉမၼ်းၸၢၵ်ႈ လႄႈ ၶၼ်လႅၵ်ႈငိုၼ်း ၶၼ်ၶမ်း တွၼ်ႈတႃႇၼႂ်းဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႂ်းဝၼ်းၸၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢၼ်ၼႆႉၵေႃႈ တေယုမ်ႇယမ်ဝႃႈ မီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းယဝ်ႉၼႆၶႃႈၼေႃႈ။ ၵမ်းၼႆႉၶႃႈ မႃးတွင်ႈတၵ်ႉဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈ ဝႃႈပီႈၼွင်ႉၶဝ် ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းဝႆႉယူႇ ဢၼ်ဝႃႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇၵုၼ်ႁဵင် ပၼ်ႁႅင်းယူႇတႃႇသေႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼႆၶႃႈ။ ပေႃးၵေႃႈ ယူႇတီႈတၢင်းဢယုတ်ႉထယႃးၼႆၶႃႈၼေႃႈ မိူင်းၵွၵ်ႇ ၸိုင်ႈထႆးၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ၵေႃႈတေလႆႈဝႃႈ မီးယူႇလၢႆလၢႆပိုၼ်ႉတီႈမိူၼ်ၵၼ်ၼႆၶႃႈၼေႃႈ။ တီႈတၢင်းၵေးသီးၵေႃႈ ႁပ်ႉထွမ်ႇပၼ်ႁႅင်းယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ မီးမိူၼ်ၸိူင်ႉၼင်ႇ လမ်းပၢင်းၵေႃႈ ႁပ်ႉထွမ်ႇၼႆၶႃႈၼေႃႈ။ ထုင်ႉလွႆႁူဝ်သိူဝ်ၶႃႈ ၵဵင်းမႆႇၵေႃႈ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉပိင်းထူမ်ႈ ၶႆႈၵူႈတီႈယဝ်ႉၼႆၶႃႈၼေႃႈ တီႈတၢင်းၵဵင်းမႆႇၼႆႉၼႆၶႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် တွင်ႈတၵ်ႉဢုပ်ႇဢူဝ်းမႃးပႃးမိူၼ်ၵၼ်ၼႆၶႃႈ။ ၵုင်းထဵပ်ႈၶႃႈ ပေႃးယဝ်ႉၵေႃႈ တီႈတၢင်းမူႇၸေႊၵေႃႈ ႁပ်ႉထွမ်ႇပၼ်ႁႅင်းဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၶဝ်ၶႃႈ တီႈၶဝ်ႈမႃးႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈလႄႈ ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးႁူပ်ႉထူပ်းၵၼ် ၼႂ်းတွၼ်ႈလၢႆးၵၢၼ်ထီႇဝီႇဢွၼ်ႇလၢႆး တေႃႈလဵဝ်ႁဝ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆၶႃႈ။ ႁူပ်ႉထူပ်းတွမ်ႁဝ်းၶႃႈ တီႈတၢင်းၾဵတ်ႉပုၵ်ႉပဵတ်ႉ Tai Freedom Video ၼႆၶႃႈၼေႃႈ။ တီႈတၢင်းၽိုၼ်လိၵ်ႈၽိုၼ်လၢႆးၵေႃႈ တေပဵၼ်ၾဵတ်ႉပုၵ်ႉပဵတ်ႉ Tai Freedom သျၢၼ်းပႃးသိၼ်းၼႆၶႃႈ။ ပေႃးယဝ်ႉၵေႃႈ တီႈတၢင်းၶျွင်ႈယူႇထုပ်ႉၼႆၶႃႈၼေႃႈ ၸိုဝ်ႈယူႇထုပ်ႉႁဝ်းၶႃႈ တေလႆႈၸိုဝ်ႈဝႃႈ Tai Freedom ၼႆၶႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇႁပ်ႉယဵမ်ႈပၼ်ႁႅင်းလႄႈ ၸွႆႈတဵၵ်းလၢႆႉ တဵၵ်းသျႄးပၼ်လႆႈမိူၼ်ၵၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႂ်းတွၼ်ႈၶၢဝ်ႇငၢဝ်းႁူဝ်လႂ်ႁူဝ်ၼၼ်ႉၼႆၵေႃႈ ႁဝ်းၶႃႈၵေႃႈတေဢၢၼ်ႇသေ ဢဝ်ၽူတ်ႉပၼ်ပီႈၼွင်ႉၶဝ်ယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ၶႅၼ်းတေႃႈ ပႂ်ႉႁပ်ႉထွမ်ႇပၼ်ႁႅင်းသေၵမ်းၼႆၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ ၶႃႈယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လွတ်ႈၵၢင်းၽေးၶဵၼ် ၵူႈသမ်ႇသႅၼ်းပိူင်သေၵမ်းၼႆ ၶႃႈတေယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇၼႆၶႃႈ။ မႂ်ႇသုင်ၶႃႈ။